ဢေႃႈၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉတႄႉၵေႃႈ တေမႃးဢဝ်ႁူဝ်ၶေႃႈလႆႈၸိုဝ်ႈဝႃႈ ဢၼ်ႁွင်ႉဝႃႈ ၵၢၼ်မိူၵ်ႈ တူႉၸရိူၵ်ႈ 10 ပႃး ဢၼ်ဝႃႈၼၼ်ႉ ပဵၼ်သင်လၢႆလၢႆၼႆၶႃႈၼေႃႈ တေမႃးလၢတ်ႈၼႄပီႈၼွင်ႉၶဝ်ၵႂႃႇၼႆၶႃႈ။ ၼႂ်းၵျၢမ်းၵၢၼ်တြႃး ဢၼ်ပိူၼ်ႈၵႆႉႁေႃးပႃးဝႃႈ တူႉၸရိူၵ်ႈ ၵၢၼ်မိူၵ်ႈ 10 ပႃး ဢၼ်ဝႃႈၼၼ်ႉ ပဵၼ်ဢၼ်လႂ်တႄႉတႄႉၼႆၸိုင် တေမႄးၶၢပ်ႈၼပ်ႉၼႄပၼ်ပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ၼိုင်ႈ ပႃႇၼႃႇတိပႃႇတ ၵၢၼ်ၶႃႈႁႅမ်ဢသၢၵ်ႈပိူၼ်ႈတၢႆ။ သွင် ဢတိၼ်ႇၼႃႇတႃႇၼ ၵၢၼ်လၵ်ႉဢဝ်ၶူဝ်းၶွင်ပိူၼ်ႈ။ သၢမ် ၵႃႇမေႇသု မိတ်ႉသႃႇၸႃႇရ ၵူတ်ႉဢဝ်ၽူဝ်ပိူၼ်ႈ မေးပိူၼ်ႈ။ သၢမ်ပႃးၼႆႉ လႆႈဢဝ်တူဝ်ႁဵတ်းလႄႈ ႁွင်ႉဝႃႈ ၵႃႇယၵမ်ႇသၢမ်ပႃးၼႆၶႃႈယဝ်ႉ။ ဢေႃႈၶႃႈ ၵမ်းၼႆႉတေမႃးၼပ်ႉလွင်ႈဝႃႈ ဢၼ်လႂ်တေပဵၼ်ဝၸီႇၵမ်ႇလၢႆလၢႆၼႆၶႃႈၼေႃႈ။ ၼင်ႇပၢတ်ႈၼိုင်ႈ မုတႃႇဝႃႇတ ၵၢၼ်ပႅတ်ႉလႅၼ် ဝၵ်းလိင်ႇပိူၼ်ႈ။ သွင် ပိတုၼဝႃႇၸႃႇ သေႃႇယုင်ႈႁႂ်ႈပိူၼ်ႈၽိတ်းၵၼ် ၸင်းၵၼ် ၽၢတ်ႇၽႄၵၼ်။ သၢမ် ၽရုတဝႃႇၸႃႇ လၢတ်ႈၵႂၢမ်းၵျၢမ်း ပွင်ႉလႃႇၽိတ်းထဵင်ၵၼ်။ သီႇ တမ်ႇၽပ်ႉပလႃႇပ လၢတ်ႈၵႂၢမ်းပဝ်ႇၵႂၢမ်းၽၢင်း မဵဝ်းဢၼ်ဢမ်ႇမီးၽွၼ်းလီ။ သီႇပႃးၼႆႉ လႆႈဢဝ်သူပ်းလၢတ်ႈလႄႈ ႁွင်ႉဝႃႈ ဝၸီႇၵမ်ႇသီႇပႃးၼႆၶႃႈယဝ်ႉ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈၶိုၼ်းမႃးၼပ်ႉလွင်ႈဢၼ်တေပဵၼ် မၼေႃးၵမ်ႇသၢမ်ပႃးၼၼ်ႉၼႆၶႃႈၼေႃႈ။ ၼိုင်ႈ ဢပိၵ်ႉၸႃႇ မီးၸႂ်ၶႂ်ႈၵျၢမ်ႇဢၢၼ်းဢဝ် ဢုၵ်ႉၸႃႇၶူဝ်းၶွင်ပိူၼ်ႈ မႃးပဵၼ်ၶွင်ႁဝ်း။ သွင် ၽျႃႇပႃႇတ ၶႂ်ႈၵျၢမ်ႇႁႂ်ႈပိူၼ်ႈပဵၼ် ပိူၼ်ႈတၢႆ ပိူၼ်ႈလူႉ ပိူၼ်ႈသုမ်း။ သၢမ် မိတ်ႉသႃႇတိတ်ႉထိ ဢဝ်ဢႃႇယုဝႃႇတၽိတ်းပိူင်ႈ ဝႃႈဢမ်ႇမီးၽြႃး တြႃး သင်ႇၶႃႇတႄႉ၊ ႁဵတ်းၵုသူဝ်ႇ ဢမ်ႇမီးဢၵျူဝ်းၽွၼ်းလီသင်၊ ႁဵတ်းဢၵုသူဝ်ႇ ဢမ်ႇမီးဢပျၢတ်ႈ မိူင်းငရၢႆး ၼိပ်ႉပၢၼ်ႇဢမ်ႇမီး ပေႃႈမႄႈဢမ်ႇမီးၵျေးၸူးသင် ဝႃႈၼႆ ၸႃႉၵႂႃႇၽိတ်းပိူင်ႈတြႃး ၽြႃးပဵၼ်ၸဝ်ႈတႄႉတႄႉယဝ်ႉ။ ၼႆႉပဵၼ်မၼေႃးၵမ်ႇသၢမ်ပႃးၼႆၶႃႈယဝ်ႉ။ ပေႃးႁုပ်ႈလေႃးၵၼ်ၼႆ ပဵၼ်တူႉၸရိူၵ်ႈ ၵၢၼ်မိူၵ်ႈ 10 ပႃးတႄႉယဝ်ႉ။ ပေႃးႁဵတ်းၽိတ်းၼႂ်း 10 ပႃး ၸၢင်ႈလႆႈတူၵ်းပဵၼ် ၼႂ်းမိူင်းငရၢႆး တိရိတ်ႉသၢၼ်ႇ ပိၵ်ႉတႃႇ ဢသူႇရၵႄႇ ဢပႄႇသိပ်းပူင် ယွၼ်ႉမၼ်းထႅင်ႈၵွၼ်ႇၼႆၶႃႈယဝ်ႉ။ ဢေႃႈၶႃႈ ဢၼ်လႆႈလၢတ်ႈယဝ်ႉၵႂႃႇၼၼ်ႉ ပဵၼ်တူႉၸရိူၵ်ႈ 10 ပႃးၼႆၶႃႈ။ ယဝ်ႉၵေႃႈ တေၶိုၼ်းၵပ်းၵၼ်ၼႄ ဢပျၢတ်ႈတီႈၵႅပ်ႈမၼ်းထႅင်ႈၵွၼ်ႇၶႃႈၼေႃႈ။ ၼိုင်ႈ ပေႃးလႆႈႁႅမ်ပိူၼ်ႈတၢႆ လေႃးၵႃႇၼမ် ဢသၢၵ်ႈပွတ်း။ သွင် ပေႃးလႆႈလၵ်ႉၶူဝ်းၶွင်ပိူၼ်ႈ လႆႈၵွတ်ႇၽၢၼ်ၶၼ်ၸႂ်။ သၢမ် ပေႃးလႆႈၵူတ်ႉဢဝ်ၽူဝ်မေးပိူၼ်ႈ ၼႃႈႁိူၼ်းလူႉငၢႆႈ ပိူၼ်ႈၸင်း ပိူၼ်ႈၶၢၼ်ႉႁၼ်ႁဝ်း။ သီႇ ပေႃးလႆႈပႅတ်ႉလႅၼ်ပိူၼ်ႈ ပိူၼ်ႈၶိုၼ်းပႅတ်ႉလႅၼ်ႁဝ်းၼင်ႇၵဝ်ႇ။ ႁႃႈ ပေႃးသေႃႇယုင်ႈပိူၼ်ႈ ၽိတ်းၵၼ် ၸင်းၵၼ် ပိူၼ်ႈၶိုၼ်းၸင်းႁဝ်းၵူႈၸၢတ်ႈၸၢတ်ႈ။ ႁူၵ်း ပေႃးလၢတ်ႈၵႂၢမ်းၵျၢမ်း ပွင်ႉလႃႇၽိတ်းပိူၼ်ႈ ပိူၼ်ႈၵေႃႈၵႆႉၸင်းႁဝ်း ပွင်ႉထႃႉလႃႇႁဝ်းၶိုၼ်း။ ၸဵတ်း ပေႃးလၢတ်ႈၵႂၢမ်းပဝ်ႇၽၢင်းပၼ်ပိူၼ်ႈၵေႃႈ ပိူၼ်ႈၸၢင်ႈလၢတ်ႈၵႂၢမ်း ဢၼ်ဢမ်ႇမီးဢၵျူဝ်းသင်ပၼ်ႁဝ်းၶိုၼ်း။ ပႅတ်ႇ ပေႃးႁဝ်းၵျၢမ်ႇဢဝ်ၶူဝ်းၶွင်ဢုၵ်ႉၸႃႇပိူၼ်ႈၼႆၵေႃႈ ပိူၼ်ႈၶိုၼ်းၵျၢမ်ႇဢဝ်ၶူဝ်းၶွင်ႁဝ်းၶိုၼ်း။ ၵဝ်ႈ ပေႃးၵျၢမ်ႇႁႂ်ႈပိူၼ်ႈပဵၼ် ပိူၼ်ႈတၢႆ ပိူၼ်ႈလူႉ ပိူၼ်ႈသုမ်းၼႆ ပိူၼ်ႈၵေႃႈၸၢင်ႈၵျၢမ်ႇၼိူဝ်ႁဝ်းၸိူင်ႉၼၼ်ၼင်ႇၵဝ်ႇ။ 10 ပေႃးဢဝ်ဢႃႇယုၽိတ်းပိူင်ႈ ပဵၼ်မိတ်ႉသႃႇတိတ်ႉထိၼႆ ယေႇၶႅၼ်းလႆႈဢပျၢတ်ႈၼမ်ၼႃႇလိူဝ်ပိူၼ်ႈၸိူဝ်းၼၼ်ႉသေလႄႈ ၵႆႉလႆႈတူၵ်းၶမ်ၼႂ်းဢပႄႇသိပ်းပူင် ဝၼ်းယၢဝ်းၶၢဝ်းႁိုင် ၵၢပ်ႈၵမ်ႇၽႃႇႁိုင် ယွၼ်ႉမၼ်းတႄႉတႄႉၼႆၶႃႈယဝ်ႉ။ ဢေႃႈၶႃႈ ဢၼ်လႆႈလၢတ်ႈမႃးၼႆႉ ပဵၼ်တီႈၵႅပ်ႈတူႉၸရိူၵ်ႈ 10 ပႃးၼႆၶႃႈၼေႃႈ၊ ပဵၼ်တီႈၵႅပ်ႈမၼ်းၼႆၶႃႈ။ ၵွပ်ႈၼႆ ႁႂ်ႈမေႃဝႄႈတူႉၸရိူၵ်ႈၵၢၼ်မိူၵ်ႈၸိူဝ်းၼႆႉသေလႄႈ ၵျၢင်ႉၵမ်ႁဵတ်းၸွမ်း တူႉၸရိူၵ်ႈၵၢၼ်လီ 10 ပႃး ဢၼ်လႆႈထူပ်းၺႃးတၢင်းလီ တေႃႇထိုင်မိူင်းၼိပ်ႉပၢၼ်ႇၼၼ်ႉၼႆၶႃႈၼေႃႈ။ ဢေႃႈၶႃႈ မၢႆတွင်းမၼ်းၼႆၶႃႈၼေႃႈ၊ ပေႃးဢဝ်တူႉၸရိူၵ်ႈၵၢၼ်မိူၵ်ႈ ပိၼ်ႈၽူၼ်ၶိုၼ်းၼႆ ပဵၼ်တူႉၸႃႉလိူၵ်ႈၵၢၼ်လီၼႆယဝ်ႉ။ တႅၵ်ႈမၼ်းမိူၼ်ၼင်ႇ ဢမ်ႇႁႅမ်ပိူၼ်ႈ ဢမ်ႇလၵ်ႉပိူၼ်ႈ ၸႃႉၵႂႃႇ ဢမ်ႇႁဵတ်းၵၢၼ်ႁၢႆႉသေ ၶိုၼ်းပဵၼ်ႁဵတ်းၵၢၼ်လီၼၼ်ႉၶႃႈယဝ်ႉ။ ဢေႃႈၶႃႈ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၼႆၶႃႈၼေႃႈ။